မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း လူမ်းလႅင်ႉလူင်ၽတ်ႉၶဝ်ႈတၢင်းပွတ်းတွၼ်ႈလႅၼ်လိၼ် တိူဝ်ႉၶိူၵ်ႈႁိူၼ်းယေးၵူၼ်းမိူင်းၼႆႉ ပဵၼ်ပၢၵ်ႇၼႆဢေႃႈ။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင် တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈ။ တႄႇဢဝ်ၵၢင်ၶမ်ႈဝၼ်းထီႉ 18 လိူၼ်ထူၼ်ႈ 4 ပီ 2026 မႃးၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ် လူမ်းလႅင်ႉလူင်ၽတ်ႉၶဝ်ႈတီႈၸႄႈဝဵင်းၽၢၼ်းၶႃႈ။ မီးတင်းလူမ်းႁႅင်း ၾူၼ်ၵေႃႈတူၵ်းႁႅင်း တူၼ်ႈမႆႉၵေႃႈႁၵ်းလူမ်ႉၶႃႈ။ ဢၼ်ပဵၼ်လင်ႁိူၼ်းၵူၼ်းမိူင်းၼႆႉၶႃႈၼႃႇ မၢင်လင်ၵေႃႈတႅၵ်ႇ မၢင်လင်ၵေႃႈပိဝ်ၼႆၶႃႈၼေႃႈ။ လင်ၶႃးဢၼ်မုင်းႁိူၼ်းၼႃႇၶႃႈ တိူဝ်ႉၶိူၵ်ႈႁိူၼ်းယေးၵူၼ်းဝၢၼ်ႈၵူၼ်းမိူင်းၼႆႉ မွၵ်ႈ 100 လင်ၸိူဝ်းၼႆႉ။ ႁိူၼ်းယေးၸိူဝ်းၼႆႉတႄႉၵေႃႈ မီးၼႂ်းဢိူင်ႇပႃႇႁူင် မူႇတီႈ 1 မူႇတီႈ 2 မူႇတီႈ 3 မူႇတီႈ 4 မူႇတီႈ 5 မူႇတီႈ 10 မူႇတီႈ 15 လႄႈ မူႇတီႈ 18 လႄႈၸိူဝ်းၼႆႉ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈမႃးၵဵပ်းႁွမ်တွမ်ၸု လွင်ႈတီႈဢၼ်ဝႃႈမီးလွင်ႈလူႉၵွႆၵႂႃႇသင်သင် ၸိူင်ႉႁိုဝ်ၸိူင်ႉႁႃၽွင်ႈႁႂ်ႈၼႆႉၼေႃႈ မႃးၵဵပ်းၶေႃႈမုၼ်းမၼ်းႁေ ပိူဝ်ႈတႃႇႁႃလၢႆးတၢင်းပၼ်လွင်ႈတၢင်းၸွႆႈထႅမ်ၵႂႃႇၼႆၶႃႈဢေႃႈ။ တီႈၸႄႈဝဵင်းမႄႈသၢႆၵေႃႈမိူၼ်ၵၼ်ၶႃႈ လူမ်းလႅင်ႉလူင်ၽတ်ႉၶဝ်ႈႁႅင်းဝႆႉ ထိုင်တီႈႁဵတ်းႁႂ်ႈၵိင်ႇမႆႉတူၼ်ႈမႆႉယႂ်ႇလူင်ၸိူဝ်းၼႆႉၶႃႈ လူမ်ႉတဵင်သႂ်ႇသၢႆၾႆးသေၵေႃႈ ထိုင်တီႈႁဵတ်းႁႂ်ႈၾႆးၾႃႉလပ်းမွတ်ႇပဵၼ်တီႈပဵၼ်တွၼ်ႈၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵူတ်ႇထတ်းၶဝ်ႈၸွႆႈထႅမ်သေၵေႃႈ ၵႄႈလိတ်ႈလွင်ႈၶွင်ႉၶမ်ၼႆႉၵႂႃႇဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းႁၢႆးတၢင်ႇဝႆႉၶႃႈဢေႃႈ။ တၢင်းပွတ်းတွၼ်ႈတီႈဢၼ်ပီႈၼွင်ႉၶႃႈယူႇလူး ပဵၼ်ႁိုဝ်ၽွင်ႈၶႃႈ ၸွင်ႇၾူၼ်ပႃးတူၵ်းၶႃႈႁိုဝ်ၼႆၶႃႈၼေႃႈ။ မၢင်တီႈမၢင်တွၼ်ႈၵေႃႈ ၾူၼ်တူၵ်းလူင်းမႃးယဝ်ႉ မၢင်တီႈၵေႃႈဢမ်ႇပႆႇတူၵ်း တိုၵ်ႉမႆႈယူႇလႄႈၸိူဝ်းၼႆႉၼေႃႈၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၼေႃႈ။ တေယွၼ်းၼႄၶႅပ်းႁၢင်ႈပီႈၼွင်ႉၶႃႈဢၼ်ၼိုင်ႈ ၶႃႈသႂ်ႇမွၵ်ႇႁွမ်ႁၼ်ႁၢင်ႈၼႆႉၶႃႈ တူၵ်းၸႂ်ၼႃႇၶႃႈ။ ပီႈၼွင်ႉၶႃႈ တူၺ်းလူး တီႈၼႂ်းႁိူၼ်းၼႃႇ ၼႂ်းႁွင်ႈၼွၼ်းၼႃႇ တူၺ်းလူး လူမ်း ဢၼ်တၢင်းၼိူဝ်မၼ်းၵေႃႈ ၵူၼ်ႇပင်းတူၵ်းလူင်းမႃးတီႈၼွၼ်းဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼေႃႈ။ ဢေႃႈ မိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇဝၼ်းယဝ်ႉၶႃႈၼေႃႈ ၽေးသၽႃႇဝ ၾူၼ်လူင်လူမ်းလူင် ဢၼ်ဝႃႈၼႆႉၵေႃႈ မၼ်းၵေႃႈၶႂ်ႈလီၵူဝ်ဝႆႉၶႃႈၼႃႇ ပႃးၸဵမ်ၾႃႉၽႃႇဝႃႈ မၢၵ်ႇႁဵပ်းတူၵ်းဝႃႈလႄႈၸိူဝ်းၼႆႉ။ ၵမ်းၼႆႉတႄႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ ၵေႃႈတွင်ႈတၵ်ႉၵၼ်မႃးလႆႈၼႆၶႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ မႃးထႅင်ႈၶႃႈ တၢင်းႁၼ်ထိုင်ဢၼ်ၼိုင်ႈ ယူႇတီႈမိူင်းသႅၼ်ဝီသေ ထွမ်ႇယူႇၶႃႈဢေႃႈ ပီႈၵူၼ်းၼႃႇ ၵူၺ်းၼႃႇၼႆၶႃႈၼႃႇ ၵူၺ်းၼႃႇ ၵူၼ်းတႆးမိူင်းႁဝ်းၼႆႉ ၵႂႃႇမႅၵ်ႇၶႃသိုၵ်းပိူၼ်ႈသေၵေႃႈ မႃးသိမ်းၼႃးႁဝ်းယူႇၶႃႈ။ ယွၼ်းတၢင်းၸွႆႈထႅမ် ပီႈသၢႆမွၵ်ႇႁွမ် ဢွၵ်ႇပၼ်ၶၢဝ်ႇၽွင်ႈၶႃႈၼႆၼေႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ဢေႃႈၶႃႈ ၵေႃႈယွၼ်းသူင်ႇၶေႃႈမုၼ်း လႄႈတင်းသၢၵ်ႈသေႇလၵ်းထၢၼ်မၼ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း မႃးပၼ်ၶႃႈၼေႃႈ။ သူင်ႇမႃးပၼ်တၢင်းႁိူၼ်းသီၾႃႉၵေႃႈလႆႈၼႆၶႃႈဢေႃႈ။ ၼႆႉၵေႃႈပဵၼ်လွင်ႈတီႈၸႂ်ဢမ်ႇလီၸွမ်းၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႃးႁူမ်ႈႁွမ်းတႆးယင်းတေလီၵႂႃႇၶႃႈၼေႃႈ။ ႁဵတ်းႁင်းၵူၺ်းၼႆႉ ဢမ်ႇငၢႆႈငၢႆႈၶႃႈလူး ၼႆၶႃႈဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မိူဝ်ႈၼႆႉ ၺႃးပီႈၼွင်ႉဝၢၼ်ႈတႂ်ႈဝၢၼ်ႈၼိူဝ် မႃးၵၼ်ႇတေႃး ၵျွင်းဝၢၼ်ႈႁိူၼ်းၼႃးႁဝ်းၶႃႈဢေႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ လီတႄႉယဝ်ႉၶႃႈ။ ဢၼ်ၼႆႉၵေႃႈ ပဵၼ်ၾိင်ႈတီႈဢၼ်လီဢၼ်ၼိုင်ႈၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မိူဝ်ႈၼႆႉ ၼွင်ႉၶဝ်ႁဵတ်းၵိၼ်ၶဝ်ႈသူမ်ႈႁဵပ်းၶႃႈ။ ဢူဝ်းႁူဝ်း ၽၵ်းဝၢၼ်ၶႃႈၼႆႉ။ ပေႃးဝႃႈႁဝ်းၶႃႈမႃးတူၺ်းၽၵ်းတႆးၼႆ မၼ်းၵေႃႈဝၢၼ်ၼႃႇၶႃႈၼေႃႈ။ ပေႃးယဝ်ႉၵေႃႈ မီးၽွၼ်းလီ တင်းၼမ်တင်းလၢႆၼႆၶႃႈဢေႃႈ။ ၸႂ်ထိုင်ၼႃႇ ၶေႃႈၵႂၢမ်းၼွင်ႉၼွင်ႉဝႃႈ။ ဢေႃႈ ၸႂ်ႈၶႃႈ ၸႂ်ထိုင် ယိၼ်းၸူမ်းလီၸႂ်ထိုင်ၶႃႈ။ ပေႃးဝႃႈၸႂ်ထိုင်ၵေႃႈ မႃးထွမ်ႇပၼ်ႁႅင်းလႆႈၶႃႈၼေႃႈ ၵူႈဝၼ်းၼႆၶႃႈဢေႃႈ။ ပေႃးဝႃႈဢမ်ႇမီးတၢင်းၵႂႃႇတီႈလႂ်လူင်လၢင်တႄႉၵေႃႈ ၶတ်းၸႂ်ပိုၼ်ၽႄႈယူႇ ၵူႈမိူဝ်ႈၵူႈဝၼ်းၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ထုၵ်ႇမႅၼ်ႈတႄႉယဝ်ႉ ၵူၼ်းမိူင်းႁူမ်ႈတုမ် ပဵၼ်ၵူၼ်းပၼ်ႁႅင်းၶႄႇလႅင် ပႃးႁဝ်းၵေႃႉၼိုင်ႈ ၵူၼ်းမိူင်းႁူမ်ႈတုမ် တီႈဢၼ်ပၼ်ႁႅင်းၶႄႇလႅင်။ ဢေႃႈ ဝႃႈၼၼ်ၶႃႈ။ ဢေႃႈ ၼၼ်ႉယဝ်ႉၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ မၢင်ၸိူဝ်းၵေႃႈတေဝႃႈ ဢူဝ်း ႁဝ်းတႄႉၵေႃႈ ဢမ်ႇၶႂ်ႈပၼ်ႁႅင်းၵေႃႈ ၵူၺ်းၵႃႈဝႃႈ ဢမ်ႇႁူႉတေလႆႈႁဵတ်းႁိုဝ်လႄႈ ၸိူဝ်းၼႆႉၵေႃႈ မီးၼႆၶႃႈၼေႃႈ။ ၵုၼ်ႇၵႃႉတၢင်းၶၢႆဝႃႈသင်ဝႃႈ ၸိူဝ်းၼႆႉၼေႃႈ ဢၼ်လုၵ်ႉတီႈမိူင်းၶႄႇဝႃႈသင်ဝႃႈ ၸိူဝ်းၼႆႉၵေႃႈ သမ်ႉၼမ်ႁႂ်ႈၼႆၼၼ်ႉၼႃႇၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈၼႆဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶိူင်ႈမိုဝ်းၶႄႇလႅင်တင်းရတ်ႉသျႃး ဢၼ်ၶိုတ်းၵၢပ်ႈ ဢၼ်တေႁဵတ်းႁႂ်ႈဢမေႇရိၵၢၼ်ႇတူၵ်းသုမ်းလႆႈၼၼ်ႉ မၼ်းဢမ်ႇၸႂ်ႈၼိဝ်းၶလီးယႃး မၼ်းပဵၼ် မျွၵ်ႉၵူဝ်းရီးယႃး တင်းဢီႇရၢၼ်ႇ ၵမ်းသိုဝ်ႈယဝ်ႉၼႆၼေႃႈ။ ဢေႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၼေႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵေႃႈ ဢမ်ႇႁူႉဝႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ တႃႇလူတ်းယွမ်းမီးၸူဝ်ႈၶၢဝ်း။ ဢေႃႈၶႃႈ မႃးထႅင်ႈၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၼမ်ႉမဝ်းၼႆႉ ဢၼ်ဝႃႈ သုရႃႇမေႇရယႃႉၼၼ်ႉ သင်ဝႃႈပီႈၼွင်ႉၶႅၵ်ႇလီ ဢူၺ်းၵေႃႉလီသေ ႁိုင်ႁိုင်မႃးထူပ်းၵၼ် ၵိၼ်ၵျေႃႇၵၼ် ၸူမ်းသိူဝ်းၵၼ် ယုၵ်ႉၶဝ်ႈၵၼ် ဢမ်ႇတွၼ်ႉမဝ်း ဢမ်ႇတွၼ်ႉၵဝ်း ဢုပ်ႇလွင်ႈၵၢၼ်ငၢၼ်း လၢတ်ႈသင်ႁဵတ်းသင်ၵေႃႈ ဢမ်ႇပႅၵ်ႇဢမ်ႇပိူင်ႈ ႁူႉတူဝ်လီယူႇဝႃႈ လၢတ်ႈသင်ႁဵတ်းသင်ၼၼ်ႉ ပေႃးယူႇႁင်းၵူၺ်း ဢမ်ႇတွၼ်ႉၵိၼ်သေပွၵ်ႈ ထူပ်းပီႈၼွင်ႉၵိုင်ႇတၢၼ်ႇၸင်ႇၵိၼ် မၢင်ပွၵ်ႈ 1 ပီ သွင်ထိုင်သၢမ်ပွၵ်ႈ ၸိူဝ်းၼႆႉ ပေႃးဢဝ်ၼႂ်းသိၼ်ႁႃဝႃႈ ၸွင်ႇၽိတ်းၶႃႈ။ ယွၼ်းထၢမ်တၢင်းႁၼ်ထိုင်တင်းလၢႆၶႃႈ ၼႆဝႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈတင်းလၢႆၶႃႈလူး ႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၶႃႈၼႃႈ။ ဢၼ်ၼႆႉၵေႃႈ ပီႈႁဝ်းၶႃႈ တႅမ်ႈၼႄလွင်ႈတၢင်းမၼ်းႁေၵေႃႈ ထၢမ်ပႃးသဵင်ၵၢင်ၸႂ်ပီႈၼွင်ႉႁဝ်းၼႆၶႃႈဢေႃႈ။ တွၼ်ႈတႃႇတၢင်းႁၼ်ထိုင်ၶႃႈတႄႉၼေႃႈ ၶႃႈႁၼ်ထိုင်ဝႃႈ ႁဵတ်းလႆႈယူႇၶႃႈၼႃႈ ၸိူင်ႉၼႆတႄႉၵေႃႈၼေႃႈ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းတီႈၼွၵ်ႈဝၢၼ်ႈၼွၵ်ႈမိူင်းၶဝ် ပိူၼ်ႈၵေႃႈႁဵတ်းယူႇၶႃႈ ၸိူင်ႉၼႆတႄႉ ပိူၼ်ႈၵိၼ်ဢဝ်ၸိုဝ်ႈမၼ်းၵူၺ်းၼၼ်ႉၶႃႈၼေႃႈ ၵိၼ်ဢဝ်တူင်ႇဝူင်းဝႃႈသင်ဝႃႈ ႁဵတ်းၸိူင်ႉၼႆၵူၺ်း ဢမ်ႇၸႂ်ႈလႄႈဝႃႈ ထိုင်တီႈဝႃႈၵိၼ် ထိုင်တီႈပေႃးမဝ်းသေၵေႃႈ ဢမ်ႇႁူႉတူဝ်ႁူႉၶိင်း ယဝ်ႉၵေႃႈ ဢမ်ႇၸႂ်ႈလႄႈဝႃႈ ၵႂႃႇသၢင်ႈၽွၼ်းတုမ်ႉယွၼ်ႈ လွမ်ႇလိမ်ႇလၵ်းၸူးပိူၼ်ႈၼၼ်ႉၶႃႈၼႃႈၼေႃႈ။ ၸွမ်းၼင်ႇတီႈဢၼ်ပီႈႁဝ်းတႅမ်ႈမႃးၼႆႉတႄႉ တၢင်းႁၼ်ထိုင်သုၼ်ႇတူဝ်ၶႃႈတႄႉၵေႃႈဝႃႈ ႁဵတ်းလႆႈယူႇၼႃႇၼေႃႈ မၼ်းၽိတ်းႁၢင်ႈၼႆၶႃႈ။ ၶႃႈတႄႉၵေႃႈ ႁၼ်ထိုင်ၸိူင်ႉၼႆၼႆၼေႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၵေႃႈ လၢတ်ႈမႃးလႆႈၶႃႈၼႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ သင်ဝႃႈတၢင်းႁၼ်ထိုင်ဢၼ်လႂ် တီႈၶႃႈလႆႈတဵၵ်း ထုၵ်ႇၸႂ်ႁူဝ်ၸႂ်ပိူၼ်ႈဝႃႈ သင်ဝႃႈၸိူင်ႉၼႆၵေႃႈ ၶႅၼ်းတေႃႈပွင်ႇၸႂ်ပၼ်သေၵမ်းၼႆၶႃႈၼေႃႈ။ ယွၼ်ႉဝႃႈ ၶွမ်းမႅၼ်ႉဢၼ်မၼ်းဢမ်ႇၼႄၼႆၶႃႈ။ ဢေႃႈ မၼ်းဢမ်ႇၶျူဝ်းၼႆၶႃႈ။ မႂ်ႇသုင်ၵၢင်ၼႂ်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ဢေႃႈၶႃႈ လီတႄႉၶႃႈ လီတႄႉၶႃႈၼေႃႈ တီႈဢၼ်ပီႈၼွင်ႉႁဝ်းၶႃႈ ပဵၼ်ၵူၼ်းတီႈဢၼ်လႆႈၸႂ်ထွမ်ႇ ပေႃးယဝ်ႉၵေႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇ ယွၼ်ႉၵွပ်ႈပိူဝ်ႈဝႃႈ ၵၢၼ်တီႈႁဝ်းၶႃႈထွမ်ႇၶၢဝ်ႇငၢဝ်းၼႆႉ လိူဝ်သေဝႃႈ ႁဝ်းၶႃႈႁူႉၶိုတ်းတၼ်းယဝ်ႉၵူၺ်းဢမ်ႇၵႃး မၼ်းႁဵတ်းႁႂ်ႈႁဝ်းၶႃႈလူတ်းယွမ်းလႆႈ လွင်ႈတီႈဢၼ်ထုၵ်ႇၺႃးပိူၼ်ႈလႅၼ်လႄႈ ၸိူဝ်းၼႆႉပႃးထႅင်ႈလူးၵွၼ်ႇၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မိူဝ်ႈလဵဝ်ၼႆႉ လႆႈႁၼ်ၵူၼ်းတီႈဢၼ်ပိူၼ်ႈႁူပ်ႉထူပ်းၺႃး လွင်ႈၶွင်ႉၶမ် ၵဵဝ်ႇၵပ်းလူၺ်ႈလွင်ႈပၢၼ်ႇငိုၼ်းလႄႈ ၸိူဝ်းၼႆႉ ၼမ်ဝႆႉၶႃႈၼေႃႈ ၼႆၶႃႈဝႃႈ။ ဢေႃႈ ၼၼ်ႉယဝ်ႉၶႃႈ။ ပေႃးဝႃႈမႃးတူၺ်းဢၼ်မိူဝ်ႈၵႃႈၵွၼ်ႇပူၼ်ႉမႃးၶႃႈၼေႃႈ တီႈဢၼ်ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ ယၢမ်ႈဢဝ်မႃးပွင်ႇလႅင်း ယဝ်ႉၵေႃႈ ယၢမ်ႈဢဝ်မႃးပၼ်ၾၢင်ႉပီႈၼွင်ႉႁဝ်းၼၼ်ႉၼႃႇ ၵဵဝ်ႇၵပ်းလူၺ်ႈလွင်ႈဝႃႈ တႄႇဢဝ်ပီ 2026 ၼႆႉၵႂႃႇ တၢင်းၾၢႆႇပၢၼ်ၶဝ် ပိူၼ်ႈတေတိူဝ်းမီးလွင်ႈၶဵင်ႈၶႅင်ထတ်းၼႆၼၼ်ႉၶႃႈၼႃႇ။ ယဝ်ႉၵေႃႈ မိူဝ်ႈပွၵ်ႈၼၼ်ႉၶႃႈ မီးၵူၼ်းပၼ်တၢင်းႁၼ်ထိုင် ယဝ်ႉၵေႃႈဝႃႈ ဢူဝ်း သၢႆမွၵ်ႇႁွမ်မႃးလၢတ်ႈၸိူင်ႉၼႆၼႆႉ မိူၼ်ၸိူင်ႉဝႃႈ မႃးလွၵ်ႇငိုတ်ႈပိူၼ်ႈယူႇ မၢင်ၸိူဝ်းၵေႃႈဝႃႈ ဢူဝ်း ၶီႈၵေႉပိူၼ်ႈယူႇ ႁၼ်ပိူၼ်ႈၵႃႉၵႃႉၶၢႆၶၢႆၼႂ်းဢွၼ်ႇလၢႆးဝႃႈသင်ဝႃႈသင်သိင်ၼႆ မၢင်ၵေႃႉၵေႃႈဝႃႈၸိူင်ႉၼႆၼေႃႈ။ ဢၼ်တႄႉတႄႉမၼ်းၼႆႉ တၢင်းႁၼ်ထိုင်သုၼ်ႇတူဝ်ၶႃႈၼေႃႈ ၼမ်ႉၸႂ်ၶႃႈ သၢႆမွၵ်ႇႁွမ်ၼႆႉ ၶႃႈဢမ်ႇလႆႈဝူၼ်ႉထိုင်ၶၼ်ႈမွၵ်ႈၵႃႈၼၼ်ႉၶႃႈၼေႃႈ။ ဢၼ်တီႈၶႃႈဢဝ်မႃးလၢတ်ႈ ယဝ်ႉၵေႃႈ ဢၼ်တီႈၶႃႈဢဝ်မႃးပွင်ႇလႅင်း မႃးပၼ်ၾၢင်ႉၸိူင်ႉၼႆၼႆႉ ဢမ်ႇၸႂ်ႈလႄႈဝႃႈ ယူႇယူႇသေ ဢဝ်မႃးလၢတ်ႈ ဢမ်ႇၸႂ်ႈၶႃႈၼေႃႈ။ မၼ်းပဵၼ်လွင်ႈတႄႉ မၼ်းပဵၼ်ၶေႃႈပိုၼ်ၽၢဝ်ႇ မၼ်းပဵၼ်ပိူင်တီႈဢၼ်မီးဝႆႉ ႁဵတ်းၸိူင်ႉၼႆၶႃႈၼႆႉ။ ၵူၺ်းၵႃႈဝႃႈ မၢင်ၵေႃႉၼႆႉ ပိူၼ်ႈၵေႃႈဢမ်ႇလႆႈဝူၼ်ႉထိုင်ပႃးလွင်ႈပိူင်ဝႃႈသင်ဝႃႈ ႁဵတ်းၼႆၼႆႉ။ ၵူၺ်းပေႃးထၢမ်ဝႃႈ ၼႂ်းတွၼ်ႈၼႆႉၼႆႉ ပီႈၼွင်ႉႁဝ်းၶႃႈၼႆႉသမ်ႉ ၽိတ်းႁႃႉၼႆ မၢင်ပွၵ်ႈၵေႃႈ လီဢီးလူၶႃႈၼေႃႈ။ ယွၼ်ႉဝႃႈ မၢင်ပွၵ်ႈမၢင်လႂ်ၼႆ ပီႈၼွင်ႉၶႃႈ ၵႂႃႇထွမ်ႇမႅၼ်ႈၺႃး မၢင်ၵေႃႉမၢင်ၵူၼ်း တီႈဢၼ်ပိူၼ်ႈမႃးႁူၺ်းမႃးၸူဝ်းပီႈၼွင်ႉႁဝ်းၶႃႈ ႁဵတ်းလႆႈ သင်သင် သင်သင် ၸိူင်ႉၼႆ။ ၵူၺ်းမၢင်ၵေႃႉသမ်ႉ ၶဝ်ဢမ်ႇလႆႈဢဝ်လွင်ႈမၢႆမီႈၼႆႉ မႃးပိူင်ႈၼႄပၼ်ပီႈၼွင်ႉႁဝ်းၶႃႈပႃး ၸိူင်ႉၼႆ။ မၢင်ပွၵ်ႈမၢင်လႂ် ပေႃးဝႃႈပဵၼ်မႃးၼေႃႈ ၺႃးပၼ်ႁႃပတိၶၢတ်ႈမႃးယဝ်ႉၼႆ ပိူၼ်ႈၵေႃႈဢမ်ႇၸိုင်မႃးၸွႆႈၵႄႈႁဵတ်းၼႆၼၼ်ႉၼႃႇ။ မၼ်းၵေႃႈယၢပ်ႇၽိုတ်ႇၵႂႃႇႁဵတ်းၼႆၼႃႇ။ ဢၼ်တီႈၶႃႈၶႂ်ႈလၢတ်ႈတႄႉၵေႃႈ ၸွမ်းၼင်ႇပၵ်းပိူင်မၢႆမီႈ တီႈဢၼ်ပိူၼ်ႈတမ်းဝၢင်းဝႆႉၼၼ်ႉၶႃႈၼေႃႈ။ ၶေႃႈထီႉၼိုင်ႈၼႆႉၼႆ ပေႃးဝႃႈဢဝ်ဝတ်းဝႆႉႁႅင်းၵၢၼ်ၼႆႉၶႃႈၼႃႇ ဝတ်းဝႆႉႁႅင်းၵၢၼ်ၼႆႉၼႆ ၶဝ်တိုၼ်းတႅမ်ႈဝႆႉတႅၵ်ႇလႅင်းၶႃႈဢေႃႈ ဝႃႈဢမ်ႇမီးသုၼ်ႇလႆႈႁဵတ်းၵၢၼ်ၵႃႉၵၢၼ်ၶၢႆဝႃႈ ၵၢၼ်ဢွၼ်ႇလၢႆးဝႃႈ ယဝ်ႉၵေႃႈ ၵၢၼ်ၵႅတ်းၶူၼ်ႁူဝ်ဝႃႈ ၵၢၼ် မိူၼ်ၸိူင်ႉဝႃႈ ၵၢၼ်ဢၼ်ႁဵတ်းၵၢၼ်ႁင်းၵူၺ်းတူဝ်ၸဝ်ႈၵဝ်ႇၸိူဝ်းၼႆႉ မၼ်းဢမ်ႇမီးသုၼ်ႇလႆႈႁဵတ်းၼႆ ၶဝ်တႅမ်ႈဝႆႉတႅၵ်ႇလႅင်းၵမ်းလဵဝ်။ မိူၼ်ၼင်ႇ မၢင်ၵေႃႉၼႆႉၶႃႈၼႃႇ ၺႃးၾၢႆႇပၢၼ်ၶဝ် ပိူၼ်ႈပိၵ်ႉပႅတ်ႈ ပၢၼ်ႇႁေၼႆ တႃႇတေၵႂႃႇယိုၼ်ႈၶိုၼ်း ၵႂႃႇလၢတ်ႈၶိုၼ်း ပိူဝ်ႈတႃႇႁႂ်ႈပၢၼ်ႇၶဝ်ၶိုၼ်းပိုတ်ႇၼႆႉ သမ်ႉတေလႆႈဢဝ်သၢၵ်ႈသေႇလၵ်းထၢၼ်မၼ်းၵႂႃႇၼႄ ၸိူင်ႉၼႆၵူႈၵေႃႉ။ ပေႃးဝႃႈ ဢမ်ႇဢဝ်သၢၵ်ႈသေႇလၵ်းထၢၼ်မၼ်းၵႂႃႇၼႄၼႆၵေႃႈ ပိူၼ်ႈၵေႃႈဢမ်ႇပိုတ်ႇပၼ်ပၢၼ်ႇ။ မၢင်ၵေႃႉၼႆႉ ငိုၼ်းၼႆႉ သုမ်းၵႂႃႇႁႂ်ႈၼႆၼႃႇ လီဢီးလူဝႆႉၵေႃႈၶႃႈၼႆႉ။ ၼၼ်ႉၼႃႇဝႃႈၼႃႇ ပီႈၼွင်ႉႁဝ်း။ ၵွပ်ႈၼၼ်လႄႈ ဢၼ်တီႈၶႃႈ ၶႂ်ႈယွၼ်းလၢတ်ႈတႄႉ ၵူႈလွင်ႈလွင်ႈတီႈၶႃႈမႃးပၼ်ၾၢင်ႉၼႆႉ မၼ်းပဵၼ်လွင်ႈတႄႉ တီႈဢၼ်ပိူၼ်ႈ ပိုၼ်ၽၢဝ်ႇမႃးလႄႈ ၶႃႈၸင်ႇဢဝ်မႃးပၼ်ၾၢင်ႉႁႂ်ႈၼႆၼၼ်ႉၼႃႇၼေႃႈ။ ဢမ်ႇၸႂ်ႈလႄႈဝႃႈ မႃးလွၵ်ႇငိုတ်ႈဝႃႈသင်ဝႃႈႁႂ်ႈၼႆၼေႃႈ။ တေလွၵ်ႇငိုတ်ႈႁႂ်ႈသင်ၵေႃႈဢမ်ႇႁူႉၼေႃႈ။ မိူဝ်ႈၵူႈပွၵ်ႈတႄႉ မၢင်ၵေႃႉၶဝ်ၵေႃႈဝႃႈ မိူဝ်ႈၵူႈပွၵ်ႈၵေႃႈ ႁၼ်ပိူၼ်ႈႁဵတ်းယူႇဢႃႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈပေႃးၶဵင်ႈၶႅင်ၼၼ်ႉၼႃႇ၊ မိူဝ်ႈလဵဝ်ၼႆႉ ပိူၼ်ႈသမ်ႉတိူဝ်းၶဵင်ႈၶႅင်ႁဵတ်းၸိူင်ႉၼႆ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ဢၼ်မိူၼ်ၼင်ႇမိူဝ်ႈပူၼ်ႉမႃး ဢမ်ႇပေႃးႁိုင်ၼႆႉ တီႈႁဝ်းၶႃႈလႆႈႁၼ်မႅၼ်ႈၶၢဝ်ႇငၢဝ်းၵႂႃႇၶႃႈၼေႃႈ။ သိုပ်ႇၼႆႉၵႂႃႇၼႆႉ ပိူၼ်ႈတေပၵ်းတႃပႂ်ႉတူၺ်းထႅင်ႈ ငိုၼ်းတီႈဢၼ်ၶဝ်ႈမႃးတီႈၼႂ်းပၢၼ်ႇႁဝ်းၼႆႉ ပေႃးဝႃႈငိုၼ်းၵႆႉၵႆႉၶဝ်ႈၼႃႇႁႂ်ႈၼႆႉ ဢမ်ႇဝႃႈတေပဵၼ်ၵမ်း 5 ဝၢတ်ႇ 10 ဝၢတ်ႇ 20 ဝၢတ်ႇၵေႃႈယဝ်ႉ ပိူၼ်ႈတေၼပ်ႉသွၼ်ႇပႃးၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ ငိုၼ်းၶဝ်ႈၼမ်ပူၼ်ႉ ၸိူင်ႉၼႆ ပေႃးဝႃႈပိူၼ်ႈႁၼ်ထိုင်ဝႃႈမၼ်းပႅၵ်ႇပႅၵ်ႇပိူင်ႈပိူင်ႈၼႆ ပိူၼ်ႈတေဢဝ်ၶေႃႈမုၼ်းၼႆႉ သူင်ႇၵႂႃႇတီႈတၢင်းၾၢႆႇၶွၼ်ႇ ထႆးၶဝ်တေႁွင်ႉဝႃႈ သပ်ႉပၵွၼ်း ၼႆၼၼ်ႉၶႃႈၼႃႇ။ ၵူမ်ႇသပ်ႉပၵွၼ်းၼႆႉ ပိူၼ်ႈတေသူင်ႇၵႂႃႇတီႈၼၼ်ႈ။ ပေႃးဝႃႈသူင်ႇၵႂႃႇယဝ်ႉၼႆ ပိူၼ်ႈၵေႃႈထတ်းၶႃႈၼေႃႈ၊ ပိူၼ်ႈထတ်း ထတ်းၵႂႃႇထတ်းမႃးၼႆ ပိူၼ်ႈတေထတ်း မိူၼ်ၸိူင်ႉဝႃႈ ၵူၼ်းၵေႃႉၼႆႉၼႆႉ ၸိုဝ်ႈဝႃႈႁိုဝ် ႁဵတ်းၵၢၼ်ဢီႈသင် ၽတ်းၽဵင်ႇၼႆႉ ငိုၼ်းၼႆႉလႆႈၵႂႃႇႁိုဝ်။ မိူဝ်ႈႁဝ်းၶႃႈၵႂႃႇပိုတ်ႇပၢၼ်ႇၼၼ်ႉ ပိူၼ်ႈၵေႃႈတေထၢမ်ႁဝ်းၼေႃႈဝႃႈ ငိုၼ်းလိူၼ်ႁဝ်းၼၼ်ႉ လႆႈၵႃႈႁိုဝ် ႁဵတ်းၼႆ။ မိူၼ်ၸိူင်ႉတူဝ်ယၢင်ႇမၼ်း မိူဝ်ႈႁဝ်းၵႂႃႇပိုတ်ႇပၢၼ်ႇ ႁဝ်းလၢတ်ႈဝႃႈ ႁဝ်းလႆႈငိုၼ်းလိူၼ် 10,000 ၼႆလႄႈၼေႃႈ။ ယဝ်ႉၵေႃႈ ငိုၼ်းၶဝ်ႈၵူႈလိူၼ် ၵူႈလိူၼ်ႁဝ်းၼႆႉ 15,000 10,000 ပၢႆ 12,000 13,000 14,000 15,000 ၼႆ ပိူၼ်ႈၵေႃႈတေဢမ်ႇပေႃးႁၼ်ဝႃႈမၼ်းပႅၵ်ႇပိူင်ႈၶႃႈၼႃႇ။ ၵူၺ်းၵႃႈဝႃႈ သင်ၸိူင်ႉဝႃႈ ႁဝ်းလၢတ်ႈဝႃႈ ႁဝ်းပဵၼ်ၵူၼ်းႁဵတ်းၵၢၼ်မႄႈဝၢၼ်ႈၼေႃႈ ငိုၼ်းလိူၼ်လႆႈ 10,000 ၼႆ ၼိုင်ႈလိူၼ် ၼိုင်ႈလိူၼ်ၼႆႉ ငိုၼ်းႁႂ်ႈၶဝ်ႈမႃးပဵၼ် 20,000 30,000 ဝႃႈ မၼ်းၼမ်ႁႅင်းၼႃႇ ဢႃးလႃး ႁဵတ်းၼႆ ဢၼ်ၼၼ်ႉၼႆႉ ဢမ်ႇသင်ထုၵ်ႇၵေႃႈ ၸၢင်ႈယၢမ်ႈ ပိူၼ်ႈထၢမ်လႆႈၼၼ်ႉၼႃႇ။ ပေႃးဝႃႈပိူၼ်ႈထၢမ်ႁေ ႁဝ်းၶႃႈၼႄသၢၵ်ႈသေႇလၵ်းထၢၼ်မၼ်းလႆႈ ႁဝ်းႁဵတ်း ထုၵ်ႇမႅၼ်ႈတႄႉၼႆ မၼ်းၵေႃႈဢမ်ႇလီၵူဝ်ၶႃႈ။ ၵူၺ်းၵႃႈဝႃႈ ပေႃးဝႃႈ ပီႈၼွင်ႉႁဝ်းၵႂႃႇလၢတ်ႈမႃးဝႃႈ ၵႂႃႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် လၢတ်ႈဝႃႈ ၶႃႈၼႆႉ ၶႃႈႁဵတ်းၵၢၼ်မႄႈဝၢၼ်ႈ ၶႃႈလႆႈငိုၼ်းလိူၼ် 10,000 ၼေႃႈ၊ ယဝ်ႉၵေႃႈ ၶႃႈႁဵတ်းၵၢၼ်ၵႃႉၶၢႆတၢင်းဢွၼ်ႊလၢႆႊထႅင်ႈ ၶႃႈၵေႃႈလႆႈငိုၼ်းမႃးထႅင်ႈၵႃႈၼႆႉဢေႃႈၼႆ မၼ်းသမ်ႉတေမႃးလိင်ႉၵၼ်ပႃးထႅင်ႈဝႃႈ သူပဵၼ်ၵူၼ်းၼွၵ်ႈမိူင်း သူယိပ်းဝႆႉဝီႇသႃႇဢၼ်လႂ် သူယိပ်းဝႆႉဝႂ်ႁဵတ်းၵၢၼ်ဢၼ်လႂ် ႁဵတ်းၼႆၼၼ်ႉၼႃႇ။ ပေႃးဝႃႈယိပ်းဝႆႉဝီႇသႃႇၼွၼ်း LA ဝီႇသႃႇႁဵတ်းၵၢၼ်ၼႆႉ သမ်ႉဢမ်ႇမီးသုၼ်ႇႁဵတ်းၵၢၼ်ၵႃႉၶၢႆလႆႈၼႆ ဢၼ်ၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶႃႈၶဝ်ႁူႉဝႆႉၶႃႈၼေႃႈ။ လွင်ႈၼႆႉတႄႉၵေႃႈ ၶႃႈဢမ်ႇၸႂ်ႈလႄႈဝႃႈမႃးလွၵ်ႇငိုတ်ႈ သင်ဝႃႈပီႈၼွင်ႉၶႃႈႁဵတ်းဝႆႉယူႇႁေ ၶႂ်ႈႁူႉထႅင်ႈႁူဝ်ယွႆႈယၢမ်းမၼ်းၼႆၵေႃႈ ႁႃၶေႃႈမုၼ်းမၼ်းထႅင်ႈၵေႃႈလႆႈ ၸိူင်ႉၼႆၶႃႈဢေႃႈ။ ဢၼ်တီႈမႃးႁဵတ်းၵၢၼ်တီႈၼႂ်းမိူင်းထႆးၼႆႉၶႃႈ ပီႈၼွင်ႉႁဝ်း ဝီႇသႃႇၼႆႉ မၼ်းတေမီးလၢႆသဵၼ်ႈၶႃႈၼေႃႈ။ ဝီႇသႃႇတွၼ်ႈတႃႇၵူၼ်းတီႈႁဵတ်းၵၢၼ်ဢွၼ်ႊလၢႆႊ မိူၼ်ၸိူင်ႉဝႃႈ ၵႃႉၶၢႆဢွၼ်ႊလၢႆႊႁႃႉ ႁဵတ်းၵၢၼ်ၼိူဝ်သိုဝ်ႇဢွၼ်ႊလၢႆႊၼႆႉ မၼ်းတေပဵၼ်ဝီႇသႃႇထႅင်ႈမဵဝ်းၼိုင်ႈၼႆၶႃႈဢေႃႈ ၼႃႇ။ ယဝ်ႉၵေႃႈ ပေႃးပဵၼ်ဝီႇသႃႇပိုတ်ႇသႅင်ႇပိုတ်ႇလၢၼ်ႉ ႁဵတ်းၵၢၼ်ပၢႆးမၢၵ်ႈမီးၼႆႉ သမ်ႉပဵၼ်ဝီႇသႃႇထႅင်ႈမဵဝ်း ၸိူင်ႉၼႆ။ ဝီႇသႃႇဢၼ်ပိူၼ်ႈႁဵတ်းပၼ်ပီႈၼွင်ႉႁႅင်းၵၢၼ်ၼႆႉ ဢၼ်ၼႆႉပိူၼ်ႈတႅမ်ႈဝႆႉတႅၵ်ႇလႅင်းဝႃႈ ႁဵတ်းပၼ်တွၼ်ႈတႃႇႁႅင်းၵၢၼ် ၵူၼ်းၼွၵ်ႈမိူင်းတၢင်ႇမိူင်း ပိူၼ်ႈႁဵတ်းပၼ် ပိူၼ်ႈႁဵတ်းပၼ်တွၼ်ႈတႃႇၵူၼ်းဝႅတ်ႉၼၢမ်း ၵူၼ်းၶႅမ်ႇပူဝ်းတီးယႃး ၵူၼ်းမိူင်းႁူမ်ႈတုမ် လႄႈ ၵူၼ်းလၢဝ်းၵႃႈၼၼ်ႉၵူၺ်း။ ဢၼ်ၼႆႉသမ်ႉပဵၼ်တွၼ်ႈတႃႇၵူၼ်းတီႈႁဵတ်းၵၢၼ် ၶဝ်ဝႃႈၵၢၼ်ၵမ်ႇမၵွၼ်း ၵၢၼ်ႁဵတ်းၵၢၼ်မႄႈဝၢၼ်ႈဝႃႈသင်ဝႃႈ ၸိူင်ႉၼႆႁဵတ်းၼႆၼႆႉ မၼ်းတေမီးဝီႇသႃႇလၢႆလၢႆသဵၼ်ႈႁဵတ်းၼႆၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ၾၢင်ႉဝႆႉၵၼ် ႁင်းၽႂ်ႁင်းမၼ်းၶႃႈၼေႃႈ။ ပေႃးဝႃႈပဵၼ်မႃးယဝ်ႉၼႆ ငိုၼ်းဢၼ်ၵဵပ်းႁွမ်တွမ်ၸူးဝႆႉ ပေႃးဢမ်ႇလႆႈၵေႃႈ သေလၢႆၶႃႈၼေႃႈ။ ၽိူဝ်ႇလိူဝ်ဝႃႈ ငိုၼ်းၵေႃႈႁႃယၢပ်ႇၸိူင်ႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပီႈႁဝ်းၶႃႈ တႅမ်ႈမႃးထုၵ်ႇမႅၼ်ႈလီၼႃႇယဝ်ႉ။ ဢီႇရၢၼ်းၵေႃႈ ယိုဝ်းႁိူဝ်းၼမ်ႉမၼ်း၊ ဢမေႇရိၵၢၼ်ႇၵေႃႈ ယိုဝ်းႁိူဝ်း၊ လွင်ႈယိုဝ်းႁိူဝ်း လွင်ႈယိုဝ်းႁိူဝ်း ၼႂ်းပၢင်ႇလၢႆႇၼၼ်ႉ မၼ်းပဵၼ်ၵႂႃႇၸိူင်ႉႁိုဝ်ယဝ်ႉလႃႇၼႆ မၼ်း ဢေႃႈ ႁႂ်ႈမၼ်းပဵၼ်ၵႂႃႇႁိုင်ႁိုင်လႃႇၼႆၼေႃႈ။ ဢၼ်ၼႆႉၼႆႉ ဝႃႈၶိတ်းဢႃႈ ဝႃႈတႄႉၶႃႈ၊ ဢၼ်ၼႆႉ လႅပ်ႈတေဝႃႈၶိတ်းၶႃႈၼႃႇ။ ဢလူဝ်း ဝႆႉ ပေႃးမႃးထွမ်ႇတူၺ်းၶၢဝ်ႇတၢင်းဝၼ်းတွၼ်ႈဝူၼ်ႉ ဢဝ်ၵႂႃႇမႃး မိူၼ်ႁဝ်းၶႃႈတူၺ်းၸိူင်းလူင်ဝႆႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ သၢႆငၢႆငဝ်းလၢႆး တေပဵၼ်ႁိုဝ် တေဢမ်ႇႁူႉၼေႃႈ။ ဢၼ်တီႈတိူဝ်ႉၶိူၵ်ႈႁဝ်းတႄႉၵေႃႈ ငိုၼ်းၼႃႇၼေႃႈ၊ ငိုၼ်းၼႃႇ သိုဝ်ႉၼမ်ႉမၼ်းဝႃႈ ၵုၼ်ႇၵႃႉတၢင်းၶၢႆဝႃႈ သင်ဝႃႈၸိူင်ႉၼႆၼႆၼေႃႈ။ လွင်ႈယိုဝ်းႁိူဝ်း လွင်ႈယိုဝ်းႁိူဝ်း ၼႂ်းပၢင်ႇလၢႆႇ တေယွၼ်းဢၢၼ်ႇထႅင်ႈၵမ်းၼေႃႈ ပီႈႁဝ်းၶႃႈ တႅမ်ႈမႃး ထုၵ်ႇမႅၼ်ႈလီၼႃႇယဝ်ႉ။ ဢီႇရၢၼ်းၵေႃႈ ယိုဝ်းႁိူဝ်းၼမ်ႉမၼ်း၊ ဢမေႇရိၵၢၼ်ႇၵေႃႈ ယိုဝ်းႁိူဝ်း၊ လွင်ႈယိုဝ်းႁိူဝ်း လွင်ႈယိုဝ်းႁိူဝ်း ၼႂ်းပၢင်ႇလၢႆႇၼၼ်ႉ ႁႂ်ႈမၼ်းပဵၼ်ၵႂႃႇႁိုင်ႁိုင်လႃႇၼႆဝႃႈ။ ဢေႃႈၶႃႈ ပဵၼ်ၸိူင်ႉၼၼ်ၼေႃႈဝႃႈ မိူဝ်ႈလဵဝ်ၼႆႉတႄႉ သၢႆငၢႆငဝ်းလၢႆး တေပဵၼ်ႁိုဝ်လႄႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ လူဝ်ႇသိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈ။ မႃးဢၢၼ်ႇထႅင်ႈ တၢင်းႁၼ်ထိုင်ၶႃႈၼေႃႈ။ ၶၢဝ်ႇယႂ်ႇလွင်ႈမိူင်းပိူၼ်ႈၵေႃႈ လႅၵ်ႈလၢႆႈဝႆးၼႃႇၶႃႈၼေႃႈ။ မႅၼ်ႈယဝ်ႉၶႃႈ လႅၵ်ႈလၢႆႈဝႆးၼႃႇၶႃႈ။ ၸူဝ်ႈမူင်းၼႆႉ ဝႃႈၸိူင်ႉၼႆဝႃႈ ထႅင်ႈၸူဝ်ႈမူင်းၵေႃႈ ဝႃႈၸိူင်ႉၼၼ်ဝႃႈ ႁဵတ်းၼႆၶႃႈၼႆႉၼႃႇ မၢင်ပွၵ်ႈၼႆႉၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပီႈႁဝ်းၶႃႈတႅမ်ႈမႃး တႆးၼႆႉၵေႃႈ ၺႃးသိုၵ်းၼွၵ်ႈသိုၵ်းၼႂ်းမိူၼ်ၵၼ် ၵူၺ်းၵႃႈႁဝ်းတႄႉ ပိူၼ်ႈဢမ်ႇလႆႈၸႂ်ႉၶိူင်ႈၵွင်ႈၵၢင်ႇသေတိုၵ်း ဢၼ်ပိူၼ်ႈၸႂ်ႉလၢႆးၸူၼ်သေမူၵ်းယိုဝ်းၼၼ်ႉ လီၵူဝ်ယူႇ။ သိုၵ်းၼွၵ်ႈဢၼ်ပိူၼ်ႈၸႂ်ႉလၢႆးဢူမ်ဢိူၼ်ၼႆႉ ၸႂ်ႉလၢႆးငမ်းယဵၼ်ၼႆႉၵေႃႈ သိုၵ်းၼွၵ်ႈမိူၼ်ၵၼ်။ သိုၵ်းၼႂ်းၼႆႉ ၵႄႈလိတ်ႈယၢပ်ႇ ၶဝ်တေဢဝ်ၵူၼ်းၶိူဝ်းလဵဝ်ၵၼ်သေၵေႃႈ တိုၵ်းၵၼ်ၶိုၼ်းၼႆၵေႃႈ လီၵူဝ်ယူႇၼႆဝႃႈ။ ၼၼ်ႉယဝ်ႉၶႃႈၼေႃႈ။ ယိၼ်းၸူမ်းတီႈပၼ်တၢင်းႁၼ်ထိုင်မႃးၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ၼႂ်းတွၼ်ႈဢုပ်ႇဢူဝ်းၼႆႉတႄႉၵေႃႈ ႁဝ်းၶႃႈဢုပ်ႇဢူဝ်းၵၼ်ၵူႈလွင်ႈလွင်ႈၶႃႈၼေႃႈ။ မီးသင်ၵေႃႈ လႅၵ်ႈလၢႆႈၵၼ် ႁဵတ်းၼႆၼၼ်ႉၼႃႇၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လွင်ႈဝႆႉၼၵ်းၶူဝ်းၶွင်ၸဝ်ႈၵဝ်ႇ ဝႃႈသင်ဝႃႈၸိူင်ႉၼႆ လမ်ႇလွင်ႈတႄႉၼေႃႈ ၼႆၶႃႈဝႃႈ။ မႅၼ်ႈတႄႉယဝ်ႉၶႃႈ။ ဢၼ်ၼႆႉၼႆႉၶႃႈၼႃႇ ပိူၼ်ႈႁွင်ႉဝႃႈ သွပ်ႉၽၢဝ်ႇဝိူဝ်ႇ ၼႆၶႃႈဝႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၵေႃႈ ဢမ်ႇႁူႉယဝ်ႉၼႆၶႃႈဢေႃႈၼႃႇ။ တီႈၼွၵ်ႈဝၢၼ်ႈၼွၵ်ႈမိူင်း မၢင်မိူင်း မၢင်မိူင်းၼႆႉၶႃႈၼႃႇ ပိူၼ်ႈမီးဝႆႉလွင်ႈၶူၺ်းသူၼ်းၵႂႃႇ ၼႂ်းတူဝ်ၼႂ်းၶိင်း ႁဵတ်းၸိူင်ႉၼႆ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ၵူၼ်းတီႈဢၼ်ပိူၼ်ႈမီးၸိုဝ်ႈသဵင်မၢင်ၵေႃႉၶႃႈၼေႃႈ ဢမ်ႇၼၼ်ၵေႃႈ ႁဝ်းဝႃႈ ၸၢႆးၸိူင်းႁႃႉ ၼၢင်းၸိူင်းႁႃႉ ၽူႈႁွင်ႉၵႂၢမ်းႁႃႉ လႆႈၸိူင်ႉၼႆၼႆႉၶႃႈၼႃႇ။ ႁဝ်းမႃးယုၵ်ႉတူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ မိူၼ်ၸိူင်ႉၼင်ႇ ၽူႈႁွင်ႉၵႂၢမ်းၸိုဝ်ႈသဵင်ယႂ်ႇၵေႃႉၼိုင်ႈၼႆႉၼေႃႈ ပေႃးဝႃႈၶဝ်ၵႂႃႇၵၢတ်ႇၼႆႉၶႃႈၼႃႇ ဢဝ်တင်းသႃႉ သႃႉတီႈဢၼ်ၵူၼ်းဝၢၼ်ႈႁဝ်း တီႈပိူၼ်ႈဢဝ်တွၵ်ႇၼႆႉ မႃးသၢၼ်ပဵၼ်ၵူၺ် ပဵၼ်ပဵတ်ႈ ပဵၼ်သႃႉ ၸိူင်ႉၼႆၼႆႉၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း ပီႈၼွင်ႉတႆးႁဝ်းၵေႃႈ ပဵၼ်ၵူၼ်းတီႈမီးၼမ်ႉၵတ်ႉၼႃႇ ဝႃႈတေပဵၼ်သၢၼ်သၢတ်ႇၼေႃႈ သၢၼ်ၵူၺ် သၢၼ်သႃႉၼႆႉ ႁၢင်ႈလီႁၢင်ႈငၢမ်း ပေႉၸႂ်ဢႃႇၼေႃႈ။ ပေႃးဝႃႈၽူႈႁွင်ႉၵႂၢမ်းၸိုဝ်ႈသဵင်ယႂ်ႇ ပိူၼ်ႈဢဝ်သႃႉၼႆႉၵႂႃႇၵၢတ်ႇ ႁႅဝ်ၵေႃႈသိုဝ်ႉၽၵ်း သိုဝ်ႉမွၵ်ႇ သိုဝ်ႉမၢၵ်ႇမႆႉမၢၵ်ႇတွၵ်ႇသႂ်ႇသႃႉ ႁႅဝ်ၵေႃႈႁိဝ်ႈၵႂႃႇႁိဝ်ႈမႃးၼႆႉ ဢူဝ်ႈႁူဝ်ႈ ၵူၼ်းဝၢၼ်ႈၶဝ်ပိူၼ်ႈၵေႃႈတေဝႃႈ ဢူဝ်ႈႁူဝ်ႈ သႃႉၼႆႉႁၢင်ႈလီၼႃႇၼေႃႈ ၼႆ မၼ်းၵေႃႈတေပဵၼ်လွင်ႈၶူၺ်းသူၼ်း တီႈဝႃႈၵူၼ်းဝၢၼ်ႈႁဝ်းၼႆႉ ဢွၼ်ၵၼ်မႃး ဢဝ်တင်းသႃႉ ႁႅဝ်ၵေႃႈၵႂႃႇၵၢတ်ႇ ဝႃႈသင်ဝႃႈၸိူဝ်းၼႆႉ မၼ်းၵေႃႈပဵၼ်လွင်ႈပၼ်ႁႅင်းလႄႈ ယဝ်ႉၵေႃႈ ပဵၼ်လွင်ႈဝႆႉၵႃႈၶၼ် ၶူဝ်းတိုၼ်း ၶူဝ်းၶွင် တီႈဢၼ်ဢွၵ်ႇၼႂ်းဢိူင်ႇဝၢၼ်ႈပိုၼ်ႉတီႈႁဝ်း ႁဵတ်းၸိူင်ႉၼႆ။ ၵွပ်ႈၼၼ်လႄႈ ဢၼ်ၼႆႉလမ်ႇလွင်ႈတႄႉတႄႉၶႃႈၼႃႇ ၵူၼ်းဢၼ်ၸိုဝ်ႈသဵင်ယႂ်ႇႁဝ်းဢႃႇ ပေႃးဝႃႈႁၵ်ႉၼိူဝ်ၾိင်ႈႁိတ်ႈႁွႆးႁဝ်း လွင်ႈတူင်ႉၼိုင်ၸိူင်ႉၼႆၵေႃႈ မၼ်းပဵၼ်ၵၢၼ်ၸွႆႈ ၵၢၼ်ထႅမ်ၼႂ်းတူင်ႇဝူင်းႁဝ်း ႁဵတ်းၸိူင်ႉၼႆၼေႃႈ။ ယဝ်ႉၵေႃႈမႃးထႅင်ႈဢၼ်ၼိုင်ႈၶႃႈ မိူၼ်ၸိူင်ႉၼင်ႇ ပေႃးဝႃႈ ၽူႈႁွင်ႉၵႂၢမ်းၸၢႆးၸိူင်းၼၢင်းၸိူင်းၶဝ်ၶႃႈၼေႃႈ ပိူၼ်ႈၵိၼ်ၼႄၶဝ်ႈသွႆးဝႃႈ ၽၵ်းၵၢတ်ႇၵႅင် ၽၵ်းပၵ်းၵႅင်ဝႃႈ သင်ဝႃႈၸိူင်ႉၼႆၵေႃႈ မၼ်းၵေႃႈပဵၼ်ၵၢၼ်ဝႃႈ ႁၵ်ႉသႃတၢင်းၵိၼ်တၢင်းယမ်ႉၶွင်ၼႂ်းတႆးႁဝ်း ဝႆႉၵႃႈၶၼ်ၼိူဝ်တၢင်းၵိၼ်ႁဝ်း ႁဵတ်းၼႆၼေႃႈ။ ယဝ်ႉၵေႃႈထႅင်ႈဢၼ်ၼိုင်ႈၶႃႈ ၽူႈမီးၸိုဝ်ႈသဵင် ၸၢႆးၸိူင်းၼၢင်းၸိူင်း ၽူႈႁွင်ႉၵႂၢမ်းၶဝ်မၢင်ၵေႃႉၼႆႉ ပေႃးဝႃႈၶဝ်ၵႂႃႇလႂ်မႃးလႂ်ၼႆႉ ပႃးတင်းထူင်တႆးၼေႃႈ ထူင်ၽႃႈဢၼ်ပီႈၼွင်ႉတႆးႁဵတ်းဢွၵ်ႇၼႆႉၼႆႉ ဢၼ်ၼႆႉၵေႃႈလီႁၵ်ႉၶႃႈ။ ယွၼ်ႉသင်ၼႆ မၼ်းမိူၼ်ၸိူင်ႉဝႃႈၶဝ်ပရူဝ်ႇမူတ်ႉ ၶူဝ်းၶွင်ဢၼ်တႆးႁဵတ်းဢွၵ်ႇ ႁဵတ်းၼႆ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼႃႇ ၵူၼ်းတီႈဢၼ်မီးလွင်ႈႁဵတ်းတၢင်းသၢင်ႈ ၸိူင်ႉၼင်ႇဢၼ်တီႈဝႃႈမႃးၼႆႉ လီဢဝ်ၵုင်ႇမုၼ်တႄႉၶႃႈ ယဝ်ႉၵေႃႈလီပၼ်ႁႅင်း ႁဵတ်းၼႆၶႃႈဢေႃႈ။ မၢင်ၵေႃႉၼႆႉ မိူၼ်ၸိူင်ႉဝႃႈ ၸဝ်ႈၵဝ်ႇဢဝ်ၶူဝ်းၶွင်ပရႅၼ်း မၢင်ၸိူဝ်းၶႃႈၼေႃႈ ဢဝ်တင်းထူင်ပႃးတီႈၼွၵ်ႈမိူင်း ဢၼ်ၸိုဝ်ႈသဵင်ယႂ်ႇယႂ်ႇ ပရႅၼ်းၸိုဝ်ႈသဵင်ယႂ်ႇယႂ်ႇၼႆႉ မႃးၸွႆႈၼႄ မႃးၼႄဝႃႈ ႁၢင်ႈဝႃႈၼႆ မၢင်ၵေႃႉၶဝ်တေမီးၼမ်ႉၸႂ်ၸိူင်ႉၼၼ်ၸႂ်ႈ။ ပေႃးဝႃႈပဵၼ်လွင်ႈၸိူင်ႉၼၼ်ၼႆႉ မၼ်းမိူၼ်ၸိူင်ႉဝႃႈ ၸဝ်ႈၵဝ်ႇၼႆႉ ၵႂႃႇၵမ်ႉထႅမ်ပၼ်ႁႅင်းၶူဝ်းၼွၵ်ႈမိူင်းႁႃ ၼေႃႈ ဢေႃႇတူဝ်ႇမႅတ်ႉတိၵ်ႉ ၵႂႃႇၸွင်ႇယႃႇၶူဝ်းသၼႃးမႅင်ႇပိူၼ်ႈၼႃႇ ၽွၼ်းပၢင်ႈၽွၼ်းလီၼႆႉ ဢမ်ႇၶဝ်ႈၸူးၼႂ်းတူင်ႇဝူင်းၸဝ်ႈၵဝ်ႇ ၸိူင်ႉၼႆၶႃႈၼႃႇ။ ပီႈၼွင်ႉႁဝ်းၶႃႈ ဢၼ်ၼႆႉၶဝ်ႁွင်ႉဝႃႈ သွပ်ႉၽၢဝ်ႇဝိူဝ်ႇ ၼႆၶႃႈၼေႃႈ။ ဢမ်ႇဝႃႈတေပဵၼ် ၶူဝ်းၼုင်ႈတၢင်းဝႆ လွင်ႈၵိၼ်လွင်ႈယမ်ႉ လွင်ႈၵၢၼ်ၸႂ်ႉတိုဝ်း ၽဝႃႉၸၢတ်ႈပၢၼ်ၼႃႇ။ ပေႃးဝႃႈၼႂ်းတူင်ႇဝူင်းႁဝ်းၶႃႈၼႆႉ မီးၵူၼ်းၸိူင်ႉၼႆၼမ်ၼမ်ၶႃႈၼေႃႈ ၵူၼ်းတီႈဢၼ်ႁၼ်ၵႃႈၶၼ် ဝႆႉၵႃႈၶၼ် ၶူဝ်းၶွင်ႁဝ်း ၵမ်ႉထႅမ်ပၼ်ႁႅင်းၼႆ မၼ်းလီတႄႉတႄႉၼၼ်ႉၶႃႈၼႃႇၼေႃႈ ၸွင်ႇမႅၼ်ႈၶႃႈၼႄႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶဝ်ပဵၼ်သိုၵ်းၵိၼ်ၸၢင်ႈဢီႇရၢၼ်းၼၼ်ႉလႄႈ မၼ်း ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈမိူင်းယေႇမႅၼ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ လီသူၼ်ၸႂ်ၶႃႈၼႃႇ တၢင်းပွတ်းတွၼ်ႈပုၼ်ႉၼႆႉ။ ဢေႃႈ မီးပီႈၼွင်ႉၶႃႈ ပၼ်ၼိုင်ႈမႃး ႁေ ဝၼ်းဝၼ်းတေႁႃၶေႃႈမုၼ်း ႁေၵေႃႈ ႁဝ်းမႃးလဵပ်ႈႁဵၼ်းၵႂႃႇၶႃႈၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁဝ်းၵေႃႈၵိၼ်ဢွမ်ႈမၢၵ်ႇလၢင်းႁုင်ဝၢၼ်ပႅတ်ႈၸႂ်ၶႃႈ။ ဢူဝ်းႁူဝ်း ဝၢၼ်တႄႉၶႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉၶႃႈ သႂ်ႇမၢၵ်ႇႁွမ် ႁဵတ်းၵိၼ်မၢၵ်ႇလၢင်းႁုင်ၼႆၶႃႈၼေႃႈ။ ဝၢၼ်တႄႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽၵ်းတႆးႁဝ်းၶႃႈၼႆႉ ဢူဝ်း မၼ်းမီးၸီးၼႃႇၼေႃႈ ပီႈၼွင်ႉၼေႃႈ။ ဢမ်ႇဝႃႈတေပဵၼ်မၢၵ်ႇလၢင်းႁုင် ပေႃးဝႃႈမၢၵ်ႇလၢင်းႁုင်ၼႆ ပီႈၼွင်ႉၶႃႈ ၶူင်သႂ်ႇႁၢင်ႈၽွင်ႈၼႄႇ ၶူင်သႂ်ႇလွင်ႈႁၢင်ႈၵေႃႈလႃႈၼႆၵၼ်လႆႈၶႃႈၼေႃႈ။ ၶႃႈႁဝ်းၼႆႉၵေႃႈ တေလႆႈယိူင်ႈၸွမ်းပီႈၼွင်ႉႁဝ်းၼၼ်ႉၶႃႈၼႃႇ။ မၢၵ်ႇလၢင်းႁုင်ဝႃႈ ၽၵ်းလၢင်းႁုင် တၢင်းၶႃႈၶဝ်ၼႆႉ ၵိၼ်ပႃးၽၵ်းလၢင်းႁုင်ၶႃႈၼႃႇ။ တၢင်းပီႈၼွင်ႉႁဝ်းၶႃႈ ၸွင်ႇၵိၼ်ၶႃႈ။ ယွတ်ႈၽၵ်းလၢင်းၼႆႉ မႃးႁုင်ၵိၼ်ၼႆႉဝၢၼ်ၼႃႇ။ ယွတ်ႈၽၵ်းလၢင်းၼႆႉ မႃးၵပ်းၼမ်ႉၽိတ်ႉၵေႃႈ ဝၢၼ်မိူၼ်ၵၼ်ၼႆၶႃႈၼေႃႈ။ ယဝ်ႉၵေႃႈမီးထႅင်ႈ ၶဝ်ႈၶူဝ်ႈၽၵ်းၸီႇလီႇ ၶဝ်ႈၶူဝ်ႈၽၵ်းၸီႇလီႇၼႆႉၵေႃႈ ဝၢၼ်ပႄႇၸႂ်ၶႃႈ။ ယဝ်ႉၵေႃႈ ဢီႈသင်ထႅင်ႈၼႆႉ မၢၵ်ႇၶိူဝ်ႁုင်ၼမ်ႉယႃႈၶိင် ဢလူဝ်ႇၼႆႉၵေႃႈဝၢၼ် မၢၵ်ႇၶိူဝ်ႁုင်ၼမ်ႉယႃႈၶိင်ဝႃႈ ယဝ်ႉၵေႃႈ ၼမ်ႉၽိတ်ႉၽူးဝႃႈ ၼမ်ႉၽိတ်ႉၼွၵ်ႈဝႃႈ ၼမ်ႉၽိတ်ႉဢွင်ႇဝႃႈ ၽၵ်းၵၢတ်ႇၵႅင် ၽၵ်းၵၢတ်ႇၸေႃး ၽၵ်းၶဵဝ်ၵႅင် ၽၵ်းပၵ်း ၽၵ်းၼွႆးၵႅင်ၼၼ်ႉလႄႈ ဢလူဝ်ႇ ဢမ်ႇလူဝ်ႇဝႃႈႁိုဝ်ၼႃႇ သႂ်ႇႁဵပ်းဝႃႈ သႂ်ႇမၢၵ်ႇပၵ်းဢွၼ်ႇႁႄႉ ၸိူင်ႉၼႆ ယဝ်ႉၵေႃႈ မၢၵ်ႇၼွႆးဢုပ်ႇၶႃႈၼေႃႈ မၢၵ်ႇၶိူဝ်ဢုပ်ႇလႄႈ ၸိူင်ႉၼႆ ဢူဝ်း ၽၵ်းတႆးၼႆႉ မၼ်းဝၢၼ်ၼႃႇ။ ယဝ်ႉၵေႃႈ မီးၽွၼ်းလီၼႃႇ မီးၽွၼ်းလီ တွၼ်ႈတႃႇပၢႆးယူႇလီ။ ပေႃးဝႃႈႁဝ်းၶႃႈမႃးတူၺ်းၼႆၼေႃႈ မိူဝ်ႈပၢၼ်ပူႇမွၼ်ႇၼၢႆးယႃႈႁဝ်းၶႃႈၼႆႉ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၶႃႈၼေႃႈ ဢမ်ႇသူႈႁၼ်ပိူၼ်ႈပဵၼ်ႁၢင်ႈၼႆ ဢၵျွင်းဝႃႈ မိူဝ်ႈၵူႈပွၵ်ႈၼႆႉ ပိူၼ်ႈၵေႃႈၵိၼ်ၽၵ်းယိူဝ်ႈၼၢင်းၶဵဝ် ဢၼ်ၽုၵ်ႇဢဝ်ႁင်းၵူၺ်းၼႆၶႃႈၼေႃႈ မၼ်းမီးၽွၼ်းလီၼမ်ၼႃႇၶႃႈၼႃႇ။ ဢေႃႈ ပေႃးဝႃႈၽုၵ်ႇႁင်းၵူၺ်းၼႆ ယိင်ႈၶႅၼ်းမီးၽွၼ်းလီဢေႃႈ ယွၼ်ႉၵွပ်ႈပိူဝ်ႈဝႃႈ မၼ်းဢမ်ႇၺႃး ပိူၼ်ႈႁွင်ႉဝႃႈၸိူင်ႉႁိုဝ် သိတ်ႇယႃႈဝႃႈ သမ်ႉယႃႈႁႄႉၵင်ႈမူင်ႈမႅင်းဝႃႈ သင်ဝႃႈၸိူင်ႉၼႆ မၼ်းပေႃးၼမ်ႁႅင်းၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ မၼ်းၵေႃႈယိင်ႈၶႅၼ်းတိူဝ်းလီ တွၼ်ႈတႃႇပၢႆးယူႇလီႁဝ်း။ ပေႃးဝႃႈႁဝ်းၶႃႈဢဝ်ၽၵ်းယိူဝ်ႈၼၢင်းၶဵဝ်ႁႄႉၵေႃႈ မႃးၽုၵ်ႇ မႃးၵိၼ်ႁင်းၵူၺ်းၼႆ ယိင်ႈၶႅၼ်းမီးၽွၼ်းလီၶႃႈၼႃႇ။ ႁႅင်းၼႆႉ မၼ်းမူတ်းသႂ်ၼေႃႈ။ ႁဝ်းၶႂ်ႈၵိၼ်ၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈသုၵ်ႉသုၵ်ႉလၢင်ႉလၢင်ႉသေၵေႃႈ ႁဵတ်းၸိူင်ႉၼႆၼၼ်ႉၼႃႇ။ ဢေႃႈၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ ဢုပ်ႇဢူဝ်းၵၼ်လႆႈၼႆၶႃႈ။ ဢေႃႈ ထွမ်ႇၵၼ်ယူႇတီႈလႂ် တၢင်းလႂ်ၽွင်ႈၼႆၶႃႈ။ ၼႂ်းတွၼ်ႈဢုပ်ႇဢူဝ်းၼႆႉတႄႉၵေႃႈ ဢုပ်ႇၵၼ်ၵူႈလွင်ႈလွင်ႈၶႃႈၼေႃႈ။ ဢုပ်ႇၵၼ်ၵႂႃႇ ဢုပ်ႇၵၼ်မႃး ၸိူင်ႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶႄႇၼႆႉ ၶႂ်ႈၸႂ်ႉဢဵၼ်ႁႅင်း မိပ်ႇငႅၼ်းပႄႉၵိၼ် မိူင်းဢွၼ်ႇမိူင်းဢိတ်း ဢမ်ႇမီးၽႂ်လႆႈၸႂ် ဝႃႇတႃႉ လၢႆးႁဵတ်းသၢင်ႈၶဝ် မိူင်းႁပ်ႉဝႃႇတႃႉၶဝ်ၵေႃႈ ပဵၼ်မိူင်းၽၢၼ်ဢႃႇလၢႆ ပဵၼ်တႆးၵေႃႉၸုၵ်းထွင်းၵူၺ်းၶႃႈၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈ ဢုပ်ႇဢူဝ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၼင်ႇဝႃႈ ၶေႃႈၵႂၢမ်းၶေႃႈလႂ် တီႈဝႃႈမၼ်းတူၵ်းၶူင်တူၵ်းႁၢႆၶႃႈ ဢမ်ႇလႆႈဢၢၼ်ႇမႅၼ်ႈၺႃးၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ မိူဝ်ႈၼႆႉ ႁဵတ်းၵိၼ်ၶဝ်ႈၽၵ်းသင်ၵၼ်ၽွင်ႈၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ဢေႃႈ မႂ်ႇသုင်ၶႃႈ။